ၵႂႃႇမိူဝ်ႈၵႆႈ ၵဵဝ်ႇၵပ်းလွင်ႈသိုၵ်း ၸုမ်းၵူဝ်းၵၢင်ႉၶဝ် ၶဝ်ဢၢၼ်းမႃးၵိၼ်ငၢႆႈငၢႆႈ ၵိၼ်လူမ်လူမ် ဢၼ်တေမႃးယႃႉၵုင်ႇသိၵ်ႈၶႃႇသိုၵ်းတႆးၶႃႈ ထႅင်ႈမိူဝ်ႈဝႃးၼႆႉၼႆၸိုင် တင်းတပ်ႉသိုၵ်းၸိုင်ႈတႆးၶႃႈၼႆႉၵေႃႈ လႆႈၶိုၼ်းသင်ႇသွၼ်ပၼ်ၶဝ်သေၵေႃႈ ယိၼ်းဝႃႈလႆႈသူင်ႇၶဝ်ၵႂႃႇမိူင်းငရၢႆး ၸဵတ်းပႅတ်ႇၵေႃႉၼႆႉၼႆၶႃႈ မိူဝ်ႈဝႃးၼႆႉၶႃႈၼႃႇ။ မိူဝ်ႈပူၼ်ႉမႃးတႄႉၵေႃႈ တီႈၶဝ်မႃးၵိၼ်ငၢႆႈငၢႆႈၼၼ်ႉၵေႃႈ ပိူဝ်ႈဝႃႈသိုၵ်းတႆးၶႃႈၼႆႉ ယုမ်ႇၸႂ်ဝႆႉၸႂ်ၶဝ် ၵွပ်ႈပိူဝ်ႈဝႃႈပဵၼ်ၵူၼ်းၶိူဝ်းလဵဝ်ၵၼ် ၵူၼ်းၸၢဝ်းၶိူဝ်းၼႂ်းမိူင်းလဵဝ်ၵၼ် ပဵၼ်ဢူၺ်းလီၵၼ် ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်သေၵေႃႈ ၸင်ႇၵွႆႈပွႆႇၶဝ်မႃးဢိူမ်ႈၸမ်ယူႇၸမ်။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ် ၶဝ်မီးၽႅၼ်ၸွၼ်ႉၽႅၼ်သေ ၶဝ်မႃးႁုပ်ႈသိမ်းတပ်ႉသိုၵ်းၸိုင်ႈတႆးၶႃႈ မိူၼ်ၼင်ႇမိူဝ်ႈပူၼ်ႉမႃး သူၵေႃႈယိၼ်းၶၢဝ်ႇၵၼ်ၶႃႈၼႃႇ။ ႁဵတ်းႁႂ်ႈပီႈၼွင်ႉၵူၼ်းတႆးၶႃႈ ၸိူဝ်းပိူၼ်ႈၸၼ်ၸၢင်ႈတပ်ႉသိုၵ်းၸိုင်ႈတႆး SSA ၵေႃႈ ဢွၼ်ၵၼ်သႄႉ ပေႃးဢမ်ႇၵိုတ်းလိူဝ်သင်။ မိူဝ်ႈဝႃးၼႆႉၵေႃႈ ၶဝ်ၵေႃႈတေဝူၼ်ႉဝႃႈ တေမႃးၵိၼ်ငၢႆႈငၢႆႈ ထႅင်ႈမိူၼ်ၼင်ႇမိူဝ်ႈဝၼ်းပူၼ်ႉၼၼ်ႉၶႃႈၵႂႃႇ။ ၸင်ႇဝႃႈႁၢင်ႈႁႅၼ်းသိုၵ်းသေ ၶဝ်ႈမႃးလေႃႇသႂ်ႇၼႂ်းတပ်ႉသိုၵ်းၸိုင်ႈတႆးၶႃႈၵမ်းလဵဝ်။ တင်းတပ်ႉသိုၵ်းၸိုင်ႈတႆးၶႃႈၼႆႉၵေႃႈ ၶိုၼ်းသင်ႇသွၼ်ပၼ်ၶဝ်ယဝ်ႉၵေႃႈ ႁဵတ်းႁႂ်ႈၶဝ်လႆႈထွၼ်ထွႆ ႁူၼ်လင်ၵႂႃႇၶိုၼ်း မႃးပႅတ်ႈသႂ်ႇၸႂ်ဝႆႉ ၸဵတ်းပႅတ်ႇၵေႃႉၼႆႉၼႆၶႃႈ။ ၸဝ်ႈၵတ်ႉဝႆႉၾၢႆႇဢဝ်လႄႈ ၶႅမ်ႉၼႃႇ။ ဢေႃႈ ႁဵတ်းႁိုဝ်ၶႃႈၼၼ်ႉ တေၸဝ်ႈႁဵတ်းႁိုဝ်ၶႃႈၼၼ်ႉ မိူဝ်ႈလဵဝ်ၼႆႉၵေႃႈ ၶဝ်လႆႈၸႂ်ႉဝႆႉၾၢႆႇၵေႃႈ ဢဝ်မႃးၽႅဝ်တီႈႁိူၼ်းၼႆၶႃႈ။ ၵတ်ႉဝႆႉၾၢႆႇၸိူင်ႉႁိုဝ်ၶႃႈၼၼ်ႉ ၶဝ်ပႆႇႁူႉၸၵ်းတီႈပွင်ႇမၼ်း သၢင်ႈလၢင်ႉပၼ်တင်း မႅတ်ႉသဵၼ်ႇၵျႃႇ ဢိတ်းၶႃႈလႄႈၼႃႇ။ ပေႃးၶႅမ်ႉဢဝ် ၶဝ်တေသိုဝ်ႉသႂ်ႇၵတ်ႉဝႆႉၾၢႆႇဢဝ်။ တၢင်းပွတ်းတွၼ်ႈတၢင်းၼမ်ႉမႃးၼႆႉၶႃႈ တၢင်းၼမ်ႉမႃးၼႆႉၶႃႈ သူႈသူႈၶႃႈ ပၼ်ႁႅင်းယူႇၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ ႁဝ်းၶႃႈလူဝ်ႇၸွႆႈၵၼ်ၶႃႈ ဝၼ်းမိူဝ်ႈပီႈၼွင်ႉၵူၼ်းမိူင်းတႆးၶႃႈၼေႃႈ။ ယဝ်ႉၵေႃႈ မိူၼ်ၼင်ႇတီႈၶဝ်ႁဵတ်းၼႆႉၼႆ ၶဝ်ၶႂ်ႈလၢတ်ႈၼႄပၼ်ပီႈၼွင်ႉၵူၼ်းတႆးႁဝ်းၶႃႈ ၸိူဝ်းဢၼ်ၶဝ်လႆႈတၢင်ႇလူင်းမိူဝ်ႈဝႃး ၶဝ်ဝႃႈ ႁဵတ်းလဵၼ်ႈလွၼ်ႉပႄႉ ႁဵတ်းတႄႉလွၼ်ႉႁၢႆႉ ၼၼ်ႉၼႃႇၸိုင် မၼ်းၵေႃႈငၢႆႈမိူၼ်ၼင်ႇမိူဝ်ႈၸုမ်းသိုၵ်း TNLA ၶဝ်ၼၼ်ႉၶႃႈၼႃႇ။ မိူဝ်ႈပူၼ်ႉမႃးၵေႃႈ ႁဵတ်းပီႈၼွင်ႉတႆးဢွၼ်ၵၼ်သႄႉၼႄ တင်းပေႃးထွင်ႇ ပေႃးဢမ်ႇၵိုတ်းလိူဝ်သင် ဢၼ်တီႈဝႃႈ ၵႃးပေႃးတႅတ်ႉ ၵႃးပေႃးတႅတ်ႉၼၼ်ႉ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈတင်းတပ်ႉသိုၵ်းၸိုင်ႈတႆးၶႃႈၵေႃႈ ပေႃးပဵၼ်တႆးယဝ်ႉ ၶႃႈလႆႈႁူႉၶႃႈၼႃႇၼေႃႈ၊ ႁဝ်းၶႃႈၸႂ်လီၸႂ်ယဝ်ႉ ယုမ်ႇၸႂ်ပိူၼ်ႈငၢႆႈ ဝႆႉၸႂ်ပိူၼ်ႈငၢႆႈၼၼ်ႉၶႃႈၼႃႇ။ ထၢင်ႇပိူၼ်ႈတေဢမ်ႇမိူၵ်ႈတေႃႇႁဝ်း ထၢင်ႇဝႃႈပိူၼ်ႈမီးၵၼ်တီႈသႄႉတေႃႇႁဝ်းၼၼ်ႉၶႃႈၼေႃႈ။ ထၢင်ႇဝႃႈပိူၼ်ႈဝူၼ်ႉဝႃႈ ႁဝ်းပဵၼ်ပီႈၼွင်ႉၵၼ်၊ ထၢင်ႇဝႃႈပိူၼ်ႈဝူၼ်ႉဝႃႈ ႁဝ်းပဵၼ်ဢူၺ်းလီၵၼ်ၼၼ်ႉၶႃႈၼႃႇ။ ၼၼ်ႉၵေႃႈ ထုၵ်ႇၺႃးတင်းသိုၵ်းလွႆၶဝ် ႁဵတ်းပၼ်ႁဝ်းၶႃႈၼႆႉ ၸိုဝ်ႈသဵင်လူႉ ၸိုဝ်ႈသဵင်ၼဝ်ႈ တင်းၼမ်တင်းလၢႆ။ ႁွတ်ႈၽႅဝ်မႃးတင်းၼွင်ပိင် ဢွၼ်ႇၼွင်ပိင်လူင် တင်းသိုၵ်းလွႆၶဝ်ၵေႃႈ မႃးတင်းသူၼ်ဢွႆႈၸိူဝ်းၼၼ်ႉ ယဝ်ႉၵေႃႈ ၶဝ်ၵႂႃႇပူတ်းၵဵတ်ႉသိုၵ်းတႆးႁဝ်းထႅင်ႈ။ ၼၼ်ႉၵေႃႈ ၶဝ်ဢၢၼ်းတေမၢင်သိုၵ်းတႆးၶႃႈ ႁႂ်ႈၸိုဝ်ႈသဵင်သိုၵ်းတႆးၼႆႉ မီးတီႈလီၵိၼ်ယဝ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ တင်းသိုၵ်းတႆးၶႃႈၵေႃႈ သင်ႇသွၼ်ပၼ်ၶဝ်ၼႆႉ ႁဵတ်းႁႂ်ႈၶဝ်ၼၼ်ႉ သဵင်ႁႆႈသမ်ႉပေႃးပႃးၼၼ်ႉၼႃႇ သူၵေႃႈယိၼ်းၵၼ်ၶႃႈၼႃႇ။ ၼႂ်းၶလိပ်ႉသဵင်ဝီႇတီႇဢူဝ်ႇ ဢၼ်တီႈသူၸဝ်ႈႁၼ်ၵၼ်ၶႃႈယဝ်ႉၼေႃႈ ၼႂ်းသူဝ်ႇသျႄႇမီႇတီႇယႃႇ သမ်ႉပေႃးတဵမ်ၵႂႃႇ သဵင်ႁႆႈၵူၼ်းလူင်ၶႃႈၼႃႇ သဵင်လႄႈၵႂၢမ်းပႃးသဵင်ႁႆႈၼၼ်ႉၼႃႇ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈသိုၵ်းတႆးၶႃႈ သင်ႇသွၼ်ပၼ်ၸုမ်းသိုၵ်းလွႆၶဝ် သၢမ်သီႇတီႈ တင်းသီႇပေႃႉ ၵျွၵ်ႉမႄး ၼွင်ပိင် သူၼ်ဢွႆႈ သၢမ်သီႇတီႈ တႅၵ်ႇမိူဝ်ႈလဵဝ်ၵၼ်။ တင်းမူႇၸေႊ ၼမ်ႉၶမ်းၼႆႉၵေႃႈ သိုၵ်းတႆးၶႃႈၵေႃႈ ၸတ်းသိုၵ်းၵႂႃႇၺွပ်းၵူၼ်းၶဝ် သၢမ်သီႇသိပ်းပၢႆၶႃႈယဝ်ႉ ၺွပ်းၶိုၼ်ႈၵႃးပႅတ်ႈ ႁဵတ်းမိူၼ်ၶဝ်ယၢမ်ႈႁဵတ်းႁဝ်းၶႃႈမႃးၼၼ်ႉၶႃႈၼႃႇ။ ၼၼ်ႉၵေႃႈ ပီႈၼွင်ႉတႆးၶႃႈ တေႁၼ်ၵၼ်ယူႇ။ ၼၼ်ႉၵေႃႈ သိုၵ်းတႆးၶႃႈၼၼ်ႉ ပဵၼ်ၸိူင်ႉၼၼ် ပေႃးဢမ်ႇႁဵတ်းၵေႃႈဢမ်ႇႁဵတ်း ပေႃးႁဵတ်းမႃးၼႆ လွင်ႈတိုၵ်းသိုၵ်းၼႆႉ ႁဝ်းၶႃႈတိုၼ်းဢမ်ႇယွမ်းပိူၼ်ႈၶႃႈ။ လႆႈတိုၵ်းလႆႈသိုၵ်းၶႃႈၼၼ်ႉ ဢမ်ႇယွမ်းပိူၼ်ႈ ႁဝ်းၶႃႈတိုၼ်းၶႅၼ်ႇၼႃႇ။ ဢၼ်တီႈပိူၼ်ႈမႃးႁဵတ်းႁဝ်းၶႃႈၼၼ်ႉၵေႃႈ ပိူဝ်ႈႁဝ်းဢမ်ႇၽၢင်ႉတူဝ် ႁဝ်းၶႃႈယူႇမဝ်ၵိၼ်မၢင် ႁဝ်းၶႃႈပၼ်ပိူၼ်ႈၶဝ်ႈၸမ်ႁဝ်းလႄႈ ႁဝ်းၸင်ႇၵွႆႈတူၵ်းလွၵ်းပိူၼ်ႈၵႂႃႇၵူၺ်း။ ပေႃးဝႃႈတိုၵ်းတေႃႇတိုၵ်းၼႆ သိုၵ်းတႆးၶႃႈ မၼ်းယမ်ႉၶႃႈၼႃႇ။ ထၢတ်ႈၸႂ်ၵေႃႈဢမ်ႇဢေႇၶႃႈ ထၢတ်ႈၸႂ်ၵေႃႈဢမ်ႇဢူၼ်ႈၶႃႈ။ ယဝ်ႉလွင်ႈယိုဝ်းသိုၵ်းၵေႃႈ ဢမ်ႇဢူၼ်ႈ ဢမ်ႇၶဵဝ်ႈ ဢမ်ႇယွမ်းၸုမ်းလႂ်ၶႃႈ လွင်ႈယိုဝ်းသိုၵ်း သိုၵ်းတႆးၶႃႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၶဝ်တိုၼ်းယုမ်ႇယမ်ဝႃႈ တပ်ႉသိုၵ်းၸိုင်ႈတႆးၶႃႈၼၼ်ႉ ၶဝ်ယူႇမိူၼ်ၼင်ႇပဵၼ်ၽင်ႁၢင်ႈ ပဵၼ်ပီႈဢၢႆႈလူင်ပိူၼ်ႈ မိူၼ်ၽင်ႁၢင်ႈပဵၼ်ၵူၼ်းလူင် ပဵၼ်ၽူႈယႂ်ႇၵူၼ်းလူင်ၵေႃႉၼိုင်ႈ။ ၵွပ်ႈၼၼ် ဢမ်ႇၼၢတ်ႈလီႁဵတ်းႁင်းလွၼ်ႉၵမ်းလဵဝ် လၢတ်ႈလႆႈလီသေၵွၼ်ႇ လၢတ်ႈလႆႈလီပႆႇလႆႈ လၢတ်ႈထႅင်ႈၵွၼ်ႇ သွင်ပွၵ်ႈသၢမ်ပွၵ်ႈမႃးတႄႉ ပဵၼ်ယႃႈယႃၼၼ်ႉၶႃႈၼေႃႈ။ ပႃႈၼၢင်းၸုမ်းလွႆၶဝ်ၺႃးၵႂႃႇၵေႃႈ သူၵေႃႈလႆႈယိၼ်းၶၢဝ်ႇၵၼ်ၶႃႈယူႇ။ ၵူၼ်းလူင်ၶဝ်တၢႆပဵၼ်သၢမ်သီႇၵေႃႉ မိူဝ်ႈပူၼ်ႉမႃးၼႃႇ သူၵေႃႈႁၼ်ၵၼ်ၶႃႈလႃႈ။ ယၢမ်းမိူဝ်ႈဝႃးၼႆႉၵေႃႈ တင်းၵူဝ်းၵၢင်ႉၶဝ်ၵေႃႈ မႃးၵဝ်းတီႈဢၼ်မၢင် ဢၼ်ယႃႉၵုင်ႇသိၵ်ႈၶႃႇတႆးထႅင်ႈ ၼႆႉၵေႃႈ တင်းသိုၵ်းၼႆၶႃႈၼႃႇ။ ၵွပ်ႈၼၼ် ႁဝ်းၶႃႈ ပီႈၼွင်ႉၵူၼ်းမိူင်းတႆး ဝၼ်းမိူဝ်ႈၼႆႉ ႁဝ်းၶႃႈၼၼ်ႉ လူဝ်ႇလႆႈၽွမ်ႉၵၼ်ၵူၺ်း။ လွင်ႈတိုၵ်းသိုၵ်းယိုဝ်းသိုၵ်းၼႆႉ သိုၵ်းတႆးၶႃႈ ဢမ်ႇမႃးၶူဝ်းၶဵဝ်မႃးၶူဝ်းလၢႆး ႁဝ်းၶႃႈတိုၼ်းၺႅမ်ႉ ပေႃးလွင်ႈယိုဝ်းသိုၵ်းၼႆႉ။ ၵူၺ်းၵႃႈ တီႈႁဝ်းၶႃႈဢူၼ်ႈဢွၼ်ႇၼႆႉ ႁဝ်းၶႃႈပႆႇမီးႁႅင်းၵမ်ႉထႅမ်တီႈၵူၼ်းမိူင်းတႄႉတႄႉ။ ဢေႃႈ ယိၼ်းၼွမ်းၶႃႈၼေႃႈ ဝႆႉၾႆးၶဝ်တူၵ်းပႅတ်ႈ။ ႁဝ်းၶႃႈၵူၼ်းမိူင်းဝၼ်းမိူဝ်ႈၼႆႉ သိုၵ်းတႆးၶႃႈ သွင်မူႇသွင်ၸုမ်းၵေႃႈ ဢမ်ႇတိုၵ်းဢမ်ႇယိုဝ်းၵၼ်ၼႆႉ။ ႁဝ်းၶႃႈၵူၼ်းၼုမ်ႇ ၵူၼ်းႁုၼ်ႈမႂ်ႇ ႁဝ်းၶႃႈလူဝ်ႇလႆႈဢဝ်ၸႂ်သႂ်ႇၵၢၼ်ၸိူဝ်ႉၵၢၼ်ၶိူဝ်း လူဝ်ႇလႆႈမေႃၸဵပ်းၸႂ်တႅၼ်းတၢင်ၸိူဝ်ႉႁဝ်း ၶိူဝ်းႁဝ်း ဝၢၼ်ႈႁဝ်း မိူင်းႁဝ်း ၽႅၼ်ႇလိၼ်ၵိူတ်ႇႁဝ်းၶႃႈ။ ႁဝ်းလူဝ်ႇမႃးၶွၼ်ႈႁႅင်းၵၼ်ၼႂ်းဝၼ်းမိူဝ်ႈၼႆႉ။ ယူႇၼႂ်းတီႈမိူင်းတႆးပွတ်းႁွင်ႇၵေႃႈ ႁဝ်းၶႃႈလူဝ်ႇလႆႈမႃးၸွႆႈၵၼ်ၼႂ်းဝၼ်းမိူဝ်ႈၼႆႉ။ ႁဝ်းပႆႇဝႃႈ ၼႃႈႁိူၼ်းၵဝ်ပႆႇတဵမ်ထူၼ်ႈ ၼႃႈႁိူၼ်းၵဝ်ပႆႇပဵင်းပေႃး ပႆႇဝူၼ်ႉ ၼႃႈႁိူၼ်းၼႆႉ ၽႂ်ၵေႃႈဢမ်ႇပႆႇပဵင်းပေႃး ပႆႇၵုမ်ႇထူၼ်ႈသေၵေႃႉ။ ပႃးတင်းၵဝ်ၶႃႈၵေႃႉၼိုင်ႈ ၼႃႈႁိူၼ်းၵေႃႈပႆႇၵုမ်ႇထူၼ်ႈသင်။ တိုၵ်ႉပဵၼ်ၵူၼ်းလၢတ်ႈၶၢဝ်ႇဢေႈ ၼႃႈၵၢၼ်တၢင်းငၢၼ်းၵေႃႈ ပႆႇမီးသင် ႁႃၵိၼ်လဵင်ႉတွင်ႉ ႁႃၸဝ်ႉၵိၼ်ၶမ်ႈၵူၺ်း။ ၵူၺ်းၵၢၼ်ၸိူဝ်ႉၶိူဝ်း ၵၢၼ်ၸိူဝ်ႉၸၢတ်ႈၼႆႉ ႁဝ်းၶႃႈတေဝႆႉမွင်မၢင်ဢမ်ႇလႆႈၶႃႈၼႃႈ။ ၼႃႈႁိူၼ်းႁဝ်းၶႃႈ ဢမ်ႇၶိုၼ်ႈယႂ်ႇပဵၼ်သင် ၵူၺ်းဝၢၼ်ႈမိူင်းၶိုၼ်ႈယႂ်ႇၼႆ ႁဝ်းၶႃႈၵေႃႈ တေလႆႈၶိုၼ်ႈယႂ်ႇၸွမ်းၶႃႈၼႃႈ။ သႅၼ်သိတႃႇၵေႃႈ ဢမေႇတၼ်း ဢႃးပေးၼေပႃႇတႄႉ ယိၼ်းၸူမ်းၶွပ်ႈၸႂ်ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ လႆႈပၼ်ၶဝ် မိူၼ်ၶဝ်ႁၢမ်း လႆႈပၼ်ၶဝ် မိူၼ်ၶဝ်ႁၢမ်းၶူဝ်းလၢႆးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵူၼ်းမိူင်း လူဝ်ႇလႆႈဢွၼ်ၵၼ် မေႃဢွမ်လွမ်ႈ ၽွမ်ႉသဵင်ပဵင်းပၢၵ်ႇၵၼ်ၼႆႉ ပၼ်ႁႅင်းတပ်ႉသိုၵ်းၸိုင်ႈတႆးၶႃႈၵူၺ်း။ ပၼ်ႁႅင်းလၢႆလၢႆ ဢမ်ႇလႆႈၶႃႈ ႁဝ်းၶႃႈလူဝ်ႇၸွႆႈၵၼ်ၶႃႈ လူဝ်ႇၸွႆႈၵၼ်ၶႃႈ။ ဝႃႈတင်းသိုဝ်ႈမၼ်း ႁဝ်းၶႃႈၵူၼ်းမိူင်းတႆး လူဝ်ႇဢွၼ်ၵၼ် ပၼ်ႁႅင်းတပ်ႉသိုၵ်းၸိုင်ႈတႆးၶႃႈ လၢတ်ႈၵႂၢမ်းၸွႆႈၵၼ် ထႅင်ႈဢိတ်းၼိုင်ႈ။ လၢတ်ႈၸိူင်ႉႁိုဝ်လႃႇ ၵေႃႈၵဝ်ႈၵၢင်ႉၼႆႉ ၶဝ်တိုၵ်းတင်းမၢၼ်ႈၶဝ် တင်း 1 ပီၼႆႉ ၶဝ်တိုၵ်းလႆႈလႃႈသဵဝ်ႈ တိုၵ်းလႆႈသႅၼ်ဝီ တေႃႇပေႃးႁွတ်ႈထိုင်ၵႂႃႇ တင်းႁွင်ႇၼမ်ႉလၼ်ႈ တင်းၼမ်ႉမၢၵ်ႇၶေႃ တင်းတႃႈလူင် ၸိူဝ်းၼႆႉ ၶဝ်သိမ်းၵႂႃႇလႆႈ။ ၶဝ်သိမ်းလႆႈၼၼ်ႉ ၼၼ်ႉၼႃႈတီႈသိုၵ်းတႆးၼၼ်ႉ ၵွပ်ႈပိူဝ်ႈသိုၵ်းတႆး ငိူင်ႉပၼ်ၶဝ် ဝႄႈပၼ်ၶဝ် ၵွပ်ႈပိူဝ်ႈၶဝ်လူဝ်ႇယိုဝ်းမၢၼ်ႈၼႆ သိုၵ်းတႆးၶႃႈ ငိူင်ႉပၼ်ၶဝ် ဝႄႈပၼ်ၶဝ်ၵူၺ်း။ ၶဝ်သမ်ႉတေထၢင်ႇဝႃႈ သိုၵ်းတႆးၶႃႈၵူဝ်ၶဝ် သိုၵ်းတႆးၶႃႈဢမ်ႇႁတ်းႁဵတ်းၶဝ် ၼၼ်ႉၶဝ်ယူႇ။ ပေႃးထိုင်ဢုပ်ႇၵၼ်တင်းမၢၼ်ႈၼႆႉ မၢၼ်ႈသမ်ႉ ၶိုၼ်းလႆႈ ၶိုၼ်းလႃႈသဵဝ်ႈ လႆႈသႅၼ်ဝီ သဵင်ၵွင်ႈတႅၵ်ႇသေ ၵဝ်ႈၵၢင်ႉၶိုၼ်းလႆႈ ဢၢပ်ႈပၼ်ၶိုၼ်းမၢၼ်ႈ ဢၢပ်ႈပၼ်မၢၼ်ႈၼႆႉ ၼႃႈတီႈတီႈၶဝ်လတ်းၶဝ်ႈမႃးၼၼ်ႉ ၼႃႈတီႈသိုၵ်းတႆးသမ်ႉဝႃႈ ဢမ်ႇၶႂ်ႈထွႆ ဢမ်ႇၶႂ်ႈထွၼ် ႁမ်ႉမႃးတေႁႂ်ႈ တေဢီးသိုၵ်းတႆးၶႃႈ ဢွၵ်ႇမႃးတၢင်းၸၢၼ်းတၢင်းသဵင်ႈသဵင်ႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းမိူၼ်ၼႆ ၵဝ်ႈၵၢင်ႉၼၼ်ႉ ၽိတ်းတေႃႇၸုမ်းဢူၺ်းလီယဝ်ႉၶႃႈ၊ ၽိတ်းတေႃႇႁဝ်းႁႃးပီႈၼွင်ႉၼင်ႇၵၼ်ၼေႃႈ။ ၼႆၼႃႇၶႃႈၼေႃႈ။ ၵွပ်ႈသင် မိူဝ်ႈၵူႈပွၵ်ႈပူၼ်ႉမႃး ႁဵတ်းသင်ၵဝ်ၶႃႈဢမ်ႇလၢတ်ႈၸိူင်ႉၼႆလႃႇၸိုင် မၢင်မဵဝ်းမဵဝ်းၼႆႉ ႁဝ်းၶႃႈလၢတ်ႈၵႂၢမ်းၼႆႉ ႁဝ်းၶႃႈလၢတ်ႈဢွၼ်တၢင်းၼႆႉ မၼ်းပဵၼ်ပၢင်ၶႃႈ၊ ႁဝ်းၶႃႈတေၸၢင်ႈပဵၼ်တၢင်းၽိတ်းဢေႃႈ၊ တေၸၢင်ႈပဵၼ်ၵူၼ်းမီးတၢင်းၽိတ်းဢေႃႈ။ ပေႃးပိူၼ်ႈႁဵတ်းႁဝ်းၶႃႈလၢတ်ႈတၢင်းၵမ်းလိုၼ်းၼႆႉၼႆ မၼ်းၸၢင်ႈတၢင်းၽိတ်း၊ ႁဝ်းဢမ်ႇၽိတ်းၶႃႈ၊ ပိူၼ်ႈၽိတ်းဢေႃႈၵမ်းၼႆႉ။ သင်ႁဝ်းၶႃႈလၢတ်ႈမိူဝ်ႈပႆႇပဵၼ်ပၼ်ႁႃ ႁဝ်းလၢတ်ႈၵႂႃႇဢွၼ်တၢင်းၼႆၸိုင် ပိူၼ်ႈႁဵတ်းမႃးၼႆႉ တၢင်းၽိတ်းမီးတီႈႁဝ်းၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းႁဝ်းၶႃႈၼႃႇ၊ ပိူၼ်ႈႁဵတ်းၵေႃႈ ပွင်ႇဝႃႈ တၢင်းၽိတ်းၼၼ်ႉ မီးတီႈပိူၼ်ႈၵူၺ်း။ ႁဝ်းလၢတ်ႈၵေႃႈ ႁဝ်းဢမ်ႇၽိတ်းၶႃႈ။ ဝၼ်းမိူဝ်ႈႁဝ်းတိုၵ်းသူၼ်းၵူၼ်းမိူင်းသေ ႁႂ်ႈဢွၼ်ၵၼ်ၸၼ်ၸၢင်ႈ လိုပ်ႈပႅတ်ႈၸုမ်းသိုၵ်းၵဝ်ႈၵၢင်ႉၵေႃႈ ႁဝ်းဢမ်ႇၽိတ်း၊ ၵွပ်ႈပိူဝ်ႈၶဝ်ႁဵတ်းတီႈႁဝ်းၶႃႈဢွၼ်တၢင်း ၼၼ်ႉၶႃႈၼႃႇ။ မိူင်းဢမ်ႇပၢင်ႇလီၵျႃႉၶႃႈၼေႃႈ။ မႂ်ႇသုင်ၶႃႈ ပီႈတႆးဢွၼ်ႇ။ လီၼႆႉ ၶတ်းၸႂ်တႄႉၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်မိူၼ်ၵၼ်ၶႃႈ။ မိူင်းပၢင်ႇၶဝ် မိူင်းပၢင်ႇလီၶဝ် မိူဝ်ႈၵႆႈတႄႉ ၽူၼ်ဢွႆႇဝႆႉဝႆႉၶႃႈ မိူဝ်ႈၵႆႈတႄႉ။ ပၼ်ႁႅင်းၸႂ်ၼမ်ၼမ်ၶႃႈ ႁႂ်ႈတပ်ႉသိုၵ်းႁဝ်း လွတ်ႈၽေးသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ပဵၼ်ႁိုဝ်ၶႃႈ လွင်ႈပၢင်တိုၵ်း ၵဝ်ႈၵၢင်ႉလႄႈ သိုၵ်းတႆးႁဝ်း ၽႅၼ်ၵၢၼ်မၢၼ်ႈယဝ်ႉ ထုၵ်ႇမႅၼ်ႈၶႃႈ။ ၽႅၼ်ၵၢၼ်မၢၼ်ႈၶဝ်ဝႃႈၶႃႈၼႃႇ တိုၼ်းပဵၼ်ၽႅၼ်ၵၢၼ်မၢၼ်ႈၵူၺ်း။ ၵဝ်ႈၵၢင်ႉၼႆႉၵေႃႈ ယိၼ်းဝႃႈ ပႆႇၸႅင်ႈလႅင်းလီတႄႉၵေႃႈ ၵဝ်ႈၵၢင်ႉၶဝ် တူၵ်းသုမ်းၵႂႃႇ ပႅတ်ႇၵေႃႉၼႆၶႃႈၼေႃႈ။ ပႆႇၸႅင်ႈလႅင်းလီၼႆႉၵေႃႈၶႃႈ ၽႅၼ်ၵၢၼ်မၢၼ်ႈယဝ်ႉ ထုၵ်ႇမႅၼ်ႈယဝ်ႉၶႃႈ။ ၶဝ်ၵေႃႈလၢတ်ႈဝႆႉၶႃႈၼႃႇ မိူဝ်ႈမၢၼ်ႈတင်းၵဝ်ႈၵၢင်ႉဢုပ်ႇၵၼ်ၶႃႈဝႃႈ မၢၼ်ႈၼႆႉ မၼ်းတေပၼ်ၵဝ်ႈၵၢင်ႉၼႆႉ မၼ်းတေပၼ်ႁႂ်ႈၼႃႈတီႈႁဝ်းသွၼ်ႉၵၼ် ႁႂ်ႈႁဝ်းၶႃႈပီႈၼွင်ႉမၢင်ၵၼ် ၽိတ်းၵၼ်ထႅင်ႈ။ ပေႃးဝႃႈၵဝ်ႈၵၢင်ႉၵေႃႈႁၼ်ဢၼ်ၼႆႉ လဵၵ်ႉလဵၵ်ႉၼွႆႉၼွႆႉသေ ဢဝ်ပဵၼ်လွင်ႈယႂ်ႇၼႆၸိုင် တေၸၢင်ႈတူၵ်းလွၵ်းၽႅၼ်ၵၢၼ်မၢၼ်ႈထႅင်ႈၼႆ ၵေႃႈပဵၼ်မႃးတႄႉၶႃႈ မိူဝ်ႈလဵဝ် မၢၼ်ႈပၼ်ႁႂ်ႈၵဝ်ႈၵၢင်ႉ လိုပ်ႈသိုၵ်းတႆးႁဝ်းၶႃႈ တင်းသၢႆၼမ်ႉတူႈၼမ်ႉမႃႉ တင်းတီႈမီးထၢၼ်ႇႁိၼ်ဢွၵ်ႇၼမ်ၼမ်ၼၼ်ႉ တင်းသၢႆသႅၼ်ဝီၸိူဝ်းၼႆႉ မၢၼ်ႈတေၸႂ်ႉၵဝ်ႈၵၢင်ႉ ဢီးသိုၵ်းတႆးၶႃႈဢွၵ်ႇၼၼ်ႉၶႃႈၼေႃႈ။ ပေႃးဝႃႈမၢၼ်ႈတေႁဵတ်းၵမ်းသိုဝ်ႈ မၢၼ်ႈၵေႃႈသမ်ႉဢမ်ႇႁတ်းပိုတ်ႇပၢင်တိုၵ်းၸူးၵမ်းသိုဝ်ႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၵဝ်ႈၵၢင်ႉၼၼ်ႉ ဢဝ်ၵႂႃႇမႃး မိူဝ်ႈတႄႇတႄႉဝႃႈ လုၵ်ႉၽိုၼ်ႉမၢၼ်ႈဢႃႈ ဢဝ်ၵႂႃႇမႃးတူၵ်းပဵၼ်ၶိူင်ႈမိုဝ်းမၢၼ်ႈသေ ၶိုၼ်းမႃးလုၵ်ႉၽိုၼ်ႉၶိုၼ်း ၸဝ်ႈႁိူၼ်းၶိုၼ်း ၶိုၼ်းမႃးလုၵ်ႉၽိုၼ်ႉၶိုၼ်း ဢူၺ်းလီၵၼ်ၶိုၼ်း ၶိုၼ်းမႃးလုၵ်ႉၽိုၼ်ႉၶိုၼ်း ႁဝ်းၵူၼ်းမိူင်းတႆးၼင်ႇၵၼ်ၶိုၼ်းၼႆၼႆႉ ၵဝ်ႈၵၢင်ႉၽိတ်းလုမ်းလုမ်းၶႃႈ ဝၼ်းမိူဝ်ႈၼႆႉ ၵဝ်ႈၵၢင်ႉၽိတ်းလုမ်းလုမ်း ႁဝ်းလႆႈမၵ်းမၼ်ႈၼႃႇ ၸုမ်းၵဝ်ႈၵၢင်ႉပဵၼ်ၸုမ်းၵေႃႇၵၢၼ်ႁၢႆႉၵေႃႈလႆႈၵွၼ်ႇၶႃႈ။ ၵွပ်ႈသင်ၼႆဝႃႈ တိုၵ်းမၢၼ်ႈလႃႇ မိူဝ်ႈတိုၵ်းမၢၼ်ႈ ႁဝ်းၶႃႈဢွၼ်ၵၼ်ပၼ်ဢဵၼ်ပၼ်ႁႅင်းၸွင်ႇၸႂ်ႈ ၼႆၵဝ်ၶႃႈဝႃႈ ႁဝ်းပီႈၼွင်ႉၵူၼ်းမိူင်းတႆးၶႃႈၼၼ်ႉ ၶႃႈဝႃႈၼၼ်ႉၼႃႇ ဢၼ်ၵူၼ်းတႆးၶႃႈဝႃႈ ၵမ်ႈၽွင်ႈ ႁဵတ်းသင်ၶဝ်ဢမ်ႇၶဝ်ႈတိုၵ်းၸွမ်းလႃႇ ႁဵတ်းသင်ၶဝ်ဢမ်ႇၶဝ်ႈယိုဝ်းၸွမ်းလႃႇ ၵဝ်ႈၵၢင်ႉၶဝ်လွႆပိူၼ်ႈယိုဝ်းဢဝ်မိူင်းတႆးတင်းႁွင်ႇၼႆႉ ႁၢင်ႈသိုၵ်းတႆးဢမ်ႇတူင်ႉၼိုင်လႃႇ ၼႆၼၼ်ႉ ၵဝ်ၶႃႈဝႃႈ ႁႂ်ႈသူယႃႇပေယုမ်ႇပိူၼ်ႈ ပေႃးႁဝ်းတိုၵ်းၸွမ်းၶဝ်ၼႆၸိုင် တၢင်းၼႃႈမႃး ပေႃးၶႃႈႁႅင်းဢူၼ်ႈၼၼ်ႉ ၶဝ်ၸိူဝ်းၼႆႉ ၶဝ်တေၸၢင်ႈၵိၼ်ႁဝ်းၶႃႈၶိုၼ်းၼေႃႈ ဢမ်ႇလႆႈ ဢၼ်ၶဝ်ဝႃႈဝႆႉၼၼ်ႉ။ တေႃႈၼင်ႇၼႆ ႁဝ်းၶႃႈတမ်းတိုၵ်းၸွမ်းၶဝ် ႁႅင်းႁဝ်းၶႃႈတမ်းပႆႇဢူၼ်ႈၵႃႈလႂ် ၶဝ်ထၢင်ႇဝႃႈ ၶဝ်တေၵိၼ်ႁဝ်းၶႃႈငၢႆႈငၢႆႈၶႃႈၼႃႇ မိူဝ်ႈလဵဝ်ၼႆႉ။ သင်ဝႃႈၶႃႈတိုၵ်းၸွမ်းၶဝ် မိူဝ်ႈ 1027 ၼႆၸိုင် ႁႅင်းႁဝ်းၶႃႈၵေႃႈဢူၼ်ႈ ႁႅင်းၵွင်ႈၵၢင်ႇၵေႃႈဢူၼ်ႈ ႁႅင်းမၢၵ်ႇမိုဝ်းၸိုဝ်ႈယမ်းၵေႃႈဢူၼ်ႈၼႆၸိုင် ၶဝ်တေၸၢင်ႈမၢင်ႁဝ်းၶႃႈတႄႉၶႃႈၼႆႉ တေၸၢင်ႈလုၵ်ႉလမ်းပႅတ်ႈႁဝ်းၶႃႈ တင်းပွတ်းႁွင်ႇၼႆႉတႄႉၶႃႈ။ ၼႆႉၵၢမ်ႇလီတီႈၵူၼ်းလူင်ႁဝ်းၶႃႈ ၽူႈယႂ်ႇၵူၼ်းလူင်ၼႂ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ ပိူၼ်ႈမီးတၢင်းဝူၼ်ႉ ပုတ်းၶၢတ်ႇႁၼ်ဝႆႉတၢင်းၼၼ်ႉတၢင်း ၼႂ်းၵၢၼ်မိူင်းၵၢၼ်သိုၵ်းၼႆႉၼႆႉ ပေႃးဝႃႈႁဝ်းၶႃႈဢမ်ႇမီးၵူၼ်းလူင်းလႅၼ်ႇမၼ်း ဢမ်ႇမီးၵူၼ်းထတ်းသၢင်ႁူႉႁၼ်တၢင်းၼႃႈလႆႈၼႆၸိုင် ႁဝ်းၶႃႈၸၢင်ႈသုမ်းပိူၼ်ႈၶႃႈၼႃႇ။ ၼႂ်းၵၢမ်ႇလီႁဝ်းၼႆႉ တီႈႁဝ်းၶႃႈဢမ်ႇၶဝ်ႈႁူမ်ႈၸွမ်းပၢင်တိုၵ်း 1027 ၼႆႉ ၼႆၶႃႈ မၢင်မဵဝ်းမဵဝ်း ႁဝ်းၶႃႈပဵၼ်ၸဝ်ႈတေႃးသ မေႃးႁ မႁႃႇသီႇ ၵႄႈပၼ်ႁႃမၼ်းဢမ်ႇလႆႈ လိူဝ်ၸႂ်ႉသမႃႇထိဝီႇရိယ သတိဝီႇရိယသေ ၸႂ်ၼိမ်ၼိမ်သေ ၵႄႈပၼ်ႁႃၼႆၼႆႉ မၼ်းတေငၢႆႈ မၼ်းတေဢမ်ႇၸၢင်ႈတူၵ်းလွၵ်းၽႅၼ်ၵၢၼ်ပိူၼ်ႈ သုမ်းၵေႃႈ မၼ်းၵေႃႈတေဢမ်ႇသုမ်းၼမ် ၼၼ်ႉၶႃႈၼႃႇ။ ပေႃး SSPP/SSA ၺႃးပၼ်ႁႃပွတ်းႁွင်ႇၼႆ ႁဝ်းၵူၼ်းမိူင်းလူဝ်ႇလႆႈပၼ် ပၼ်ႁႅင်းၵေႃႈ ပၵ်းတႃပႂ်ႉတူၺ်းလီလီ ၸွင်ႇၸုမ်းၶိင်းယွတ်ႈၶဝ် ၸႂ်ႉ NCA ၼၼ်ႉ တေႁႅၼ်းသိုၵ်း။ ဢေႃႈ ၼွၵ်ႈၼႆႉတႄႉၶႃႈ ၵူၼ်းမိူင်းတႆးၵေႃႈ လူဝ်ႇၸွႆႈၵၼ်ထိင်းၼိုင်ႈၶႃႈၼႃႇ။ ပွင်ႇဝႃႈ ပေႃးဝႃႈ တၢင်းပွတ်းႁွင်ႇ သိုၵ်းတႆးၶႃႈ ယိုဝ်းတင်းၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၼႂ်းမိူင်းတႆးၼႆႉ ပေႃးဝႃႈ ၸဝ်ႈသိုၵ်းၶဝ် သမ်ႉၽႅၼ်ၵၢၼ်သိုၵ်းၼႂ်းပွတ်းၸၢၼ်းၶိုၼ်းၼႆႉ ပွင်ႇဝႃႈ ၸဝ်ႈသိုၵ်းၶဝ်ၼၼ်ႉ ၶဝ်ၸွႆႈပိူၼ်ႈၵူၺ်းယဝ်ႉ။ ႁဝ်းၵူၼ်းမိူင်းတႆးၵေႃႈ လီပွင်ႇၸႂ်ၼႃႇ။ ပေႃးမိူဝ်ႈလဵဝ်တႄႉၵေႃႈ ၶဝ်ၵေႃႈဢမ်ႇႁဵတ်းၵႃႈ။ သင်ဝႃႈၶဝ်ႁဵတ်းၼႆၶႃႈၵႂႃႇ ပေႃးဝႃႈသိုၵ်းတႆးၶႃႈ ပဵၼ်ပၼ်ႁႃတၢင်းလွႆ တၢင်းၵဝ်ႈၵၢင်ႉမိူဝ်ႈလဵဝ်ၼႆႉၵေႃႈ ပေႃးဝႃႈၶဝ်ၵဝ်းတၢင်းပွတ်းၸၢၼ်းမိူဝ်ႈၼၼ်ႉၼၼ်ႉ ပွင်ႇဝႃႈၶဝ်ၵေႃႈၸွႆႈပိူၼ်ႈမၢင်တႆးၶႃႈၵူၺ်းၼၼ်ႉၶႃႈၼႃႇ။ ၵူၺ်းမိူဝ်ႈလဵဝ်ၵေႃႈ ၶဝ်ၵေႃႈဢမ်ႇႁဵတ်းသင်ၼင်ႇၵဝ်ႇၶႃႈ။ ၵဝ်ႈၵၢင်ႉတၢႆလၢႆၵေႃႉၶႃႈ ငိၼ်းဝႃႈလႆႈပႆႇၸႅင်ႈလႅင်းလီၶႃႈ ငိၼ်းဝႃႈပႅတ်ႇၵေႃႉၼႆၶႃႈဢေႃႈ။ ၸူးၸဝ်ႈႁဝ်းၵူၼ်းမိူင်းတႄႉ ၶႂ်ႈႁႂ်ႈၶူဝ်းလၢႆး မိူဝ်းၸွႆႈသိုၵ်းၶူဝ်းၶဵဝ်ၶႃႈဢေႃႈ ပီႈတႆးဢွၼ်ႇ ပေႃးပဵၼ်ၵႃႇလႆႈတႄႉၶႃႈ။ ၶႃႈဢမ်ႇႁၼ်ထိုင်ၸွမ်းၶႃႈ ဢမ်ႇႁၼ်ထိုင်ၸွမ်းၶႃႈ လွင်ႈၶူဝ်းလၢႆးတေမိူဝ်းၸွႆႈၶူဝ်းၶဵဝ်ၼႆႉ ယွၼ်ႉသင်ၼႆၸိုင် ပေႃးဝႃႈၶူဝ်းလၢႆးမိူဝ်းၸွႆႈၶူဝ်းၶဵဝ်ၼႆၸိုင် ၵူၼ်းၸိူဝ်းဢၼ် ၸုမ်းၸိူဝ်းဢၼ်ပိူၼ်ႈၶၢၼ်ႉႁၼ်ၶူဝ်းလၢႆးၵေႃႈမီး၊ ပိူၼ်ႈတေၸၢင်ႈဢဝ်ၶေႃႈဢၢင်ႈၶူဝ်းလၢႆးသေ ပိူၼ်ႈတေၸၢင်ႈႁူမ်ႈႁွမ်းၵၼ်လႆႈမူတ်းၼႆ ၸုမ်းသေတိုၵ်းႁဝ်းၶႃႈ တင်းသွင်မူႇသွင်ၸုမ်းၵေႃႈ ၸၢင်ႈပဵၼ်လႆႈ။ မၢင်မဵဝ်းၼႆႉ ႁဝ်းၶႃႈႁူမ်ႈၵၼ်ၼႆၼႆႉ ႁဝ်းၶႃႈလူဝ်ႇလႆႈတူၺ်း လွၵ်းလၢႆးမၼ်းသေႁူမ်ႈ ငဝ်းလၢႆးမၼ်းသေႁူမ်ႈၶဝ် ဢၼ်ၼႆႉၶႃႈၼႃႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ ဢမ်ႇၶႂ်ႈပၼ်ၽွမ်ႉႁူမ်ႈၸႂ်။ ပေႃးဝႃႈၶူဝ်းလၢႆးမိူဝ်းႁူမ်ႈၸွမ်းၼႆ ၶဝ်ငဝ်းမၼ်းဢွၵ်ႇလိုဝ်းလင်ၼႆ ပိူၼ်ႈတေဝႃႈ ၸိူင်ႉၼင်ႇၶႄႇၶႃႈ ၸၢင်ႈၶူဝ်းလၢႆးၶႃႈၼႃႇ ၶႄႇၼႆႉ ၸုမ်းမီးၵႂၢင်ႈၸၢဝ်းၶိူဝ်းၵေႃႈ တေၸၢင်ႈတၢင်ႇလၢတ်ႈတီႈၶႄႇဝႃႈ ၶူဝ်းလၢႆးၶဝ်မႃးမီးၸွမ်းၶူဝ်းၶဵဝ် ပဵၼ်ဢၼ်လဵဝ်ၵၼ်ၼေႃႈ မႃးမီးၽႅဝ်တင်းၼမ်ႉၶမ်း မိူဝ်ႈမူႇၸေႊၼႆႉ။ ပေႃးၶဝ်ဝႃႈၸိူင်ႉၼႆမႃးၼႆ ၶႄႇသမ်ႉၸၢင်ႈၶူဝ်းလၢႆးၶႃႈလႄႈ ၶႄႇတေၸၢင်ႈပၼ်ႁႅင်းမၢၵ်ႇမိုဝ်းၸဵမ်ၵွင်ႈၵၢင်ႇၶဝ်ထႅင်ႈသေ တေၼူတ်ႈပၼ်ႁဝ်းၶႃႈထႅင်ႈ မိူၼ်ၶဝ်ၼူတ်ႈတင်းမၢၼ်ႈၼၼ်ႉၶႃႈၼႃႇ။ ၼႆၶႃႈ ၵွပ်ႈၼၼ် ၶူဝ်းလၢႆးႁဝ်းၶႃႈၼႆႉၵေႃႈ ႁဝ်းၶႃႈပၼ်ႁႅင်းယူႇ ၵူၺ်းၵႃႈဝႃႈ ၶူဝ်းလၢႆးၶႃႈ ဢဝ်ပုၼ်ႈၽွၼ်းပွတ်းၸၢၼ်းၵေႃႈ ဢူဝ်ႇၶေႇၶႃႈ။ တၢင်းဢွၵ်ႇၶူင်းၼႆႉ ၼေႃႈ တၢင်းပွတ်းၸၢၼ်းၼႆႉၵေႃႈ ၵႄႈၶႃႈ တၢင်းသီႇသႅင်ႇ ပၢင်လွင်း ႁူဝ်ပူင်း ၸိူဝ်းၼႆႉ တၢင်းပွတ်းတူဝ်ၼႆႉၵေႃႈ ႁႂ်ႈပဵၼ်ပုၼ်ႈၽွၼ်းၶူဝ်းလၢႆးၶႃႈၼေႃႈ။ မၢင်မဵဝ်းမဵဝ်းၼႆႉ ႁဝ်းၶႃႈႁူမ်ႈၵၼ် ႁဝ်းၶႃႈပႆႇၵႅၼ်ႇၶႅင်ၼႆႉ ႁူမ်ႈၵၼ်သေ ၵႂႃႇၼႆႉ မၼ်းၸၢင်ႈပႃးၵၼ်ၵွႆၶႃႈ။ မၢင်မဵဝ်းၼႆႉ ႁဝ်းၶႃႈပႆႇၵႅၼ်ႇၶႅင် ႁဝ်းၸႅၵ်ႇၵၼ်ယူႇၼႆႉ ႁဝ်းၶႃႈတေၸၢင်ႈလွတ်ႈတင်းသွင်မူႇသွင်ၸုမ်းၶဝ်ၼေႃႈ။ လွင်ႈၶေႃႈမုၼ်းၼႆႉ ႁၼ်လီၸွမ်းဢေႃႈၶႃႈ။ ၵူဝ်းၵၢင်ႉၼႆႉ ၶဝ်ပဵၼ်ၸုမ်းၵေႃႇၵၢၼ်ႁၢႆႉ ႁွင်ႉဝႃႈသိုၵ်းၸူၼ် ဝၢၼ်ႈၸူၼ်မိူင်း ယႃႉဝၢၼ်ႈယႃႉမိူင်း လူလၢႆၶူဝ်းၶွင်ၵူၼ်းမိူင်း ၼႂ်းမိူင်းတႆးပွတ်းႁွင်ႇ ႁၼ်တႂ်ႈတႃယူႇၶႃႈလူး ယဝ်ႉလူး တီႈလႃႈသဵဝ်ႈၼၼ်ႉ။ ၵွပ်ႈၼႆ ႁဝ်းလူဝ်ႇၸွႆႈတွပ်ႇတႅၼ်းပၼ် ထုၵ်ႇမႅၼ်ႈၶႃႈ ႁဝ်းၶႃႈၵူၼ်းမိူင်း လူဝ်ႇလႆႈမီးၼမ်ႉၸႂ်ၸဵပ်းၸႂ် ၽွမ်ႉၵၼ်ၸိူင်ႉၼႆၶႃႈ ၼႂ်းတၢင်းလဵဝ်ၵၼ်ၸိူင်ႉၼႆၶႃႈ။ ယၢမ်းၽွင်းမိူဝ်ႈၽူႈၶဵၼ်မႃးမၢင်ႁဝ်းၼၼ်ႉ ႁဝ်းပႆႇၵႂႃႇယူႇၽၢႆႇၽူႈၶဵၼ်သေ ပၼ်ႁႅင်းႁႂ်ႈပိူၼ်ႈမၢင်ႁဝ်းၶႃႈၶိုၼ်း။ မိူၼ်ၼင်ႇၵႃႈပူၼ်ႉမႃးလင်မႃး ၵဝ်ၶႃႈလၢတ်ႈတႃႇသေႇၼႃႇ ႁဝ်းၶႃႈသွင်မူႇသွင်ၸုမ်းသိုၵ်းတႆးၶႃႈ မိူဝ်ႈၽိတ်းမိူဝ်ႈမေႃးၵၼ်ၼၼ်ႉၸႂ်ႈ။ ၵူၺ်းၵႃႈ ယၢမ်းၽွင်းမိူဝ်ႈသိုၵ်းတႆးၶႃႈ မႃးၶူဝ်းၶဵဝ်မႃးၶူဝ်းလၢႆး သမ်ႉမႃးၶဝ်ယိုဝ်းၽူႈၶဵၼ်ၼႆၸိုင် ႁဝ်းယႃႇပေၵႂႃႇပဵၼ်ၸႂ်ၽူႈၶဵၼ်သေဝႃႈ ၽူႈၶဵၼ် မိူၼ်ၼင်ႇမၢၼ်ႈမၢင်ၼၢင်းၶူဝ်းၶဵဝ် တီႈတၢင်းလၢႆးၶႃႈဝႃႈၼၼ်ႉ ၶဝ်ၽွင်ႈၵၼ်ၼၼ်ႉဝႃႈ ပၼ်ႁႅင်းမၢၼ်ႈ ပၼ်ႁႅင်းသိုၵ်းမၢၼ်ႈ တင်းပျီႇတူႉၸိတ်ႉ ပဢူဝ်း ႁႂ်ႈၽဵဝ်ႈပႅတ်ႈလၢင်ႉပႅတ်ႈ ၸုမ်းၶူဝ်းၶဵဝ်သဵင်ႈသဵင်ႈၵၼ်မႃးၼၼ်ႉၼႃႇ။ ဢၼ်ၼႆႉ ပွင်ႇဝႃႈ ႁဝ်းၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈၼႆႉ ႁဝ်းဢမ်ႇႁူႉၸၵ်းတီႈပွင်ႇမၼ်းၼႃႇဝႃႈ။ ပေႃးႁဝ်းၸၢင်ႈၸိူဝ်ႉၶိူဝ်းၼႆႉ ၸၢင်ႈလိူဝ်သေၽူႈၶဵၼ်ပႅတ်ႈယဝ်ႉ။ ၼႆႉ ႁဝ်းဢမ်ႇလူဝ်ႇပဵၼ်ၸိူင်ႉၼႆ၊ ႁဝ်းလူဝ်ႇမီးၼမ်ႉၸႂ်ႁူမ်ႈၵၼ်ၽွမ်ႉၵၼ်။ ပုင်ႇတႅၵ်ႈမၼ်း ယၢမ်းၽွင်းမိူဝ်ႈလဵဝ် မႃးမိူဝ်ႈၼၼ်ႉသေ မႃးသႃႇ မႃးၼႂ်းတၢင်းၶူဝ်းလၢႆးတိုၵ်းၵၼ်သေ ၵဝ်ၶႃႈတိုၼ်းတေပၼ်ႁႅင်းၶူဝ်းလၢႆးၵူၺ်း။ ပႅၵ်ႉသမ်ႉ ၵဝ်ၶႃႈတင်းၶူဝ်းလၢႆးၼႆႉ ထတ်းထွင်ၵၼ်မႃး ထတ်းသၢင်ႈၼႃႈၵၼ် တၢင်ႇငၢၼ်းၵၼ်မႃး တႃႇသေႇသေတႃႉၵေႃႈ ယၢမ်းၽွင်းမိူဝ်ႈၶူဝ်းလၢႆးတိုၵ်းတင်းမၢၼ်ႈၼႆၸိုင် ၵဝ်ၶႃႈၼႆႉၵေႃႈ ပဵၼ်ၸႂ်ပိူၼ်ႈၼႆၸိုင် ၶူဝ်းလၢႆးတင်းၵဝ်ၶႃႈ ဢမ်ႇမႅၼ်ႈၵၼ်ၵေႃႈ ႁဝ်းပဵၼ်ၼိူဝ်ႉလိူတ်ႈလဵဝ်ၵၼ်ၶႃႈလႄႈ။ ၵဝ်ၶႃႈတိုၼ်းလႆႈပၼ်ႁႅင်းၶူဝ်းလၢႆး မၢင်တင်းမၢၼ်ႈၼႃႇ။ ပႅၵ်ႉသမ်ႉဝႃႈ ႁဝ်းဢမ်ႇမႅၼ်ႈၵၼ်သေတႃႉၵေႃႈ ၵၢၼ်ၸိူဝ်ႉၶိူဝ်းၼႆႉ ႁဝ်းၶႃႈပဵၼ်ဢၼ်လဵဝ်ၵၼ်ၼႃႇ၊ ၵၢၼ်ၸိူဝ်ႉၸၢတ်ႈႁဝ်းပဵၼ်ဢၼ်လဵဝ်ၵၼ်ၼႃႇ၊ ဢမ်ႇၸႂ်ႈၸုမ်းလဵဝ်ၵၼ်ပဵၼ်သင်။ ၵူၺ်းၵႃႈဝႃႈ မိူင်းတႆးၼႆႉ ႁဝ်းပဵၼ်ၸဝ်ႈၶွင်မၼ်းမိူၼ်ၵၼ်ၼႃႇ၊ ၼိူဝ်ႉလိူတ်ႈႁဝ်းပဵၼ်ဢၼ်လဵဝ်ၵၼ်ၼႃႇ၊ ဢမ်ႇၸႂ်ႈဢႃႈ။ ႁဝ်းလူဝ်ႇလႆႈပၼ်ႁႅင်းၵၼ်ၶႃႈဢေႃႈ။ ၼႆႉ ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈႁဝ်း လူဝ်ႇလႆႈမေႃဝူၼ်ႉၸိူင်ႉၼႆၶႃႈ။ ဢမ်ႇၸႂ်ႈၸၢင်ႈၶူဝ်းၶဵဝ်သေၵေႃႈ ၵဝ်ႈၵၢင်ႉယိုဝ်းၶူဝ်းၶဵဝ်ၵေႃႈ ပၼ်ႁႅင်းၵဝ်ႈၵၢင်ႉ၊ လွႆယိုဝ်းၶူဝ်းၶဵဝ် ပၼ်ႁႅင်းလွႆၼၼ်ႉ ယႃႇပေႁႂ်ႈႁဵတ်းဢလႃးၶႃႈ လွင်ႈၸိူင်ႉၼႆ။ ၼႆႉ ပေႃးဝႃႈ မၼ်းဢမ်ႇႁူႉၸၵ်းၵၢၼ်ၸိူဝ်ႉၸၢတ်ႈ ဢမ်ႇႁူႉၸၵ်းၵၢၼ်ၸိူဝ်ႉၶိူဝ်းၶႃႈ မဵဝ်းၼႆႉၼႃႇ။ မဵဝ်းၵၢၼ်ၸိူဝ်ႉၸၢတ်ႈၼႆႉ မၼ်းယူႇၼိူဝ်ၵၢၼ်သုၼ်ႇတူဝ်၊ မၼ်းယူႇၼိူဝ်သေၵၢၼ်မုၵ်ႉၸုမ်း ၵၢၼ်ၸိူဝ်ႉၸၢတ်ႈၼႆႉ။ ၵၢၼ်ၸိူဝ်ႉၶိူဝ်း ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈမိူင်းၼႆႉၼႃႇ မၼ်းယိင်ႈယႂ်ႇလိူဝ်သေ ၵၢၼ်မုၵ်ႉၵၢၼ်ၸုမ်း ၵၢၼ်သုၼ်ႇတူဝ်ၵၼ်ၶႃႈၼႃႇ။ ၵူၼ်းလူင်သိုၵ်းတႆးႁဝ်းတႄႉ ၶႃႈတိုၼ်းယုမ်ႇယမ်ယူႇတႃႇသေႇၶႃႈတႄႉ ယိၼ်းၸူမ်းၶွပ်ႈၸႂ်ၶႃႈ ၸႂ်ႈၶႃႈ ၸႂ်ႈၶႃႈ။ สวัสดีครับ แค่เห็นผู้นำ นั่งกินข้าวด้วยกัน ร้องเพลงด้วยกัน ไป ประชาชนไทยใหญ่ก็ดีใจแล้วครับ ถ้าเขามารวมเป็นกลุ่มเดียวกัน ประชาชนไทยใหญ่อาจจะดีใจมาก แล้วก็ประชาชนไทยใหญ่อาจจะช่วยเหลือมากขึ้นครับ สวัสดีครับ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ၸႂ်ႈၶႃႈ ၸႂ်ႈၶႃႈ။ သင်ပဵၼ်လႆႈတႄႉ ႁဝ်းၶႃႈလူဝ်ႇလႆႈမႃးၸွႆႈၵၼ်ၼၼ်ႉၶႃႈၼႃႇ။ တၢင်းပွတ်းၸၢၼ်းၼႆႉၵေႃႈ ႁဝ်းၶႃႈလူဝ်ႇလႆႈၸွႆႈႁၢပ်ႇၵၢၼ်သိုၵ်းၼႂ်းပွတ်းၸၢၼ်းၼမ်ၼမ်။ တၢင်းပွတ်းႁွင်ႇၵေႃႈ ႁဝ်းၶႃႈၸိူဝ်းပဵၼ်ၵူၼ်းပွတ်းႁွင်ႇ တင်ႈတႄႇမိူင်းၵိုင် လၢႆးၶႃႈ ၶိုၼ်ႈမိူဝ်းတၢင်းပွတ်းႁွင်ႇၼႆႉၵေႃႈ ႁဝ်းလူဝ်ႇလႆႈၸွႆႈၵၼ်ႁၢပ်ႇၵၢၼ်သိုၵ်းၼႂ်းတပ်ႉသိုၵ်းၸိုင်ႈတႆး SSA ၶႃႈၼမ်ၼမ်။ ပေႃးဝႃႈႁဝ်းၶႃႈတၢင်းပွတ်းႁွင်ႇၵေႃႈမီး 4-5 မိုၼ်ႇၶိုၼ်ႈၼိူဝ် ပွတ်းၸၢၼ်းၵေႃႈမီး 3-4 မိုၼ်ႇ 4-5 မိုၼ်ႇၶိုၼ်ႈၼိူဝ်ၼႆၸိုင် ႁဝ်းဢမ်ႇပဵၼ်ဢၼ်လဵဝ်ၵၼ်ၼႆ ဢမ်ႇပဵၼ် 4-5 မိုၼ်ႇၶိုၼ်ႈၼိူဝ်ၼင်ႇၵၼ်ၼႆတႄႉ